ၸၢဝ်းၶိူဝ်းလွႆတဢၢင်း ၸတ်းႁဵတ်းပွႆးပီမႂ်ႇ ၶိုၵ်ႉတွၼ်း ပီမႂ်ႇတဢၢင်း ၶွပ်ႈတဵမ် 2717 ၼီႈ။ မိူၼ်ၼင်ႇၵူႈၸၢဝ်းၶိူဝ်း မီးပီမႂ်ႇႁင်းၽႂ်ႁင်းမၼ်း ၸၢဝ်းၶိူဝ်းလွႆတဢၢင်း ဢၼ်ယူႇသဝ်းၼႂ်းမိူင်းတႆးၼႆၵေႃႈ ဢွၼ်ၵၼ်ၸတ်းႁဵတ်းပွႆးႁပ်ႉတွၼ်ႈပီမႂ်ႇတဢၢင်းၼင်ႇၵဝ်ႇ။ ၵူၼ်းၼုမ်ႇတဢၢင်းၵေႃႉၼိုင်ႈ လၢတ်ႈၼႄဝႃႈ ဝၼ်းၶိုၼ်ႈပီမႂ်ႇႁဝ်းၶႃႈတႄႉ တေပဵၼ်ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 လႄႈ ဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ၼႆ။ ဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ၼႆႉ ႁဵတ်းပွႆးႁပ်ႉတွၼ်ႈပီမႂ်ႇဢေႃႈ။ ပီၵဝ်ႇ 2716 သုတ်းသဵင်ႈယဝ်ႉသေ ယဵပ်ႇၶဝ်ႈၼႂ်းပီ 2717 ဢေႃႈ။ ပီတဢၢင်းႁဝ်းၶႃႈၼႆႉ ၼပ်ႉၸွမ်းပီမႁႃႇသၵ်ႉၵရၢတ်ႈ ၸဵမ်မိူဝ်ႈၽြႃးပဵၼ်ၸဝ်ႈပႆႇၵိူတ်ႇဢေႃႈ ၼႆယဝ်ႉ။ ဢၼ်ၼႆႉတႄႉ ၵူၼ်းလူင်ၶဝ်လၢတ်ႈဝႃႈၼၼ်။ မၼ်းၸၢႆးသိုပ်ႇလၢတ်ႈၼႄထႅင်ႈဝႃႈ ပွႆးပီမႂ်ႇတႄႇႁဵတ်းမႃးၸဵမ်မိူဝ်ႈလႂ်ၼႆတႄႉ ဢမ်ႇလႆႈႁူႉတႅတ်ႈတေႃး။ ၵူၺ်းၵႃႈ တီႈဝဵင်းၼမ်ႉၶမ်းတႄႉ ႁဵတ်းၶိုၵ်ႉၶႅမ်ႉ ပၢင်ယႂ်ႇလိူဝ်ၵူႈပီ။ ပၢင်ပွႆးႁဵတ်းၼႂ်းဝၢၼ်ႈၵုင်းသႃႇ ဝဵင်းၼမ်ႉၶမ်း။ တီႈပၢင်ပွႆးႁပ်ႉတွၼ်ႈပီမႂ်ႇတဢၢင်းၼႆႉ မီးၽူႈၼမ်းတပ်ႉသိုၵ်းလွႆ TNLA၊ ၵူၼ်းလူင်ထဝ်ႈဝၢၼ်ႈထဝ်ႈၼႃးလႄႈ ၸၢဝ်းၶိူဝ်းလွႆတဢၢင်း လၢႆလၢႆၸၢဝ်းၶိူဝ်း ၶဝ်ႈႁူမ်ႈ။ ၸုမ်းတၢင်းၵႃႈ ၸၢဝ်းလီႇသေႃး ၸၢဝ်းၶၢင်ၶဝ်ၵေႃႈ ၶဝ်ႈမႃးမူၼ်ႈၸႂ်ပၼ်ယူႇ။ ၽူႈမႃးၶဝ်ႈပွႆးၵူႈၵေႃႉ လႆႈယိပ်းၸွမ်ပဵဝ်တဢၢင်းၵူႈၵေႃႉ။ မိူၼ်ၼႆၼင်ႇၵဝ်ႇ တီႈဝၢၼ်ႈဝဵင်း ဢၼ်မီးပီႈၼွင်ႉတဢၢင်းယူႇသဝ်းထၢင်ႇၼၼ်ႉၵေႃႈ ႁဵတ်းပွႆးပီမႂ်ႇတဢၢင်း ဢွၼ်ၵၼ်ပူၵ်းၸွမ်ပဵဝ် ၸွမ်းႁိူၼ်းၸွမ်းယေးၽႂ်မၼ်း ပေႃးတဵမ်ၵႂႃႇသဵင်ႈၼႆယူႇယဝ်ႉ။